မႂ်ႇသုင်ၶႃႈ ပီႈၼွင်ႉႁဝ်းၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ၶႃႈတေမႃးႁူပ်ႉထူပ်း တွင်ႈထၢမ် ၵူၼ်းလင် ၵူၼ်းတလူၵ်ႈ ၼႂ်းမိူင်းတႆးႁဝ်းၶႃႈ ၵူႈၵေႃႉၶႃႈၼေႃႈ မိူဝ်ႈၼႆႉၼေႃႈ။ လႄႈၵေႃႈ မီးယူႇၸိုဝ်ႈဝႃႈ ယိၼ်းၸူမ်းဝႃႈ ၸၢႆးၼႆၶႃႈၼေႃႈ၊ ၸၢႆးလႅင်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼေႃႈ ၸၢႆးလႅင်းၶႃႈ။ ဢူဝ်ႇၶေႇ။ ဢေႃႈ ပီႈၶႃႈ မိူဝ်ႈၼႆႉ ၸိုဝ်ႈပဵၼ်ၵူၼ်းတလူၵ်ႈမႃးၶိုၼ်းၼႃႇၼေႃႈ။ ပဵၼ်မႃး 4-5 ပီယဝ်ႉၶႃႈ။ ဢေႃႈ ဢေႃႈၶႃႈ။ မိူဝ်ႈၼၼ်ႉ ပီႈလဵၼ်ႈၼႆႉ မီးသင်လၢႆလၢႆၶႃႈၼေႃႈ။ ဢေႃႈ မီးၵႂၢမ်းပိင်ႈၵူၼ်ႇၶႃႈ။ ဢေႃႈ လဵၼ်ႈၵႂၢမ်းပိင်ႈၵူၼ်ႇၼေႃႈ။ ၵႂၢမ်းပိင်ႈၵူၼ်ႇၼႆႉ မၼ်းၶိုၼ်းလၢႆလၢႆၶႃႈ ၵႂၢမ်းပိင်ႈၵူၼ်ႇၼႃႇ။ မၼ်းၸင်ႇဝႃႈ ၵိၼ်ၶဝ်ႈၵဝ်ၶိုၼ်း မႂ်ႇသုင်မူႇသႂ်ၼႆၶႃႈ။ ဢေႃႈၶႃႈ။ ဢေႃႈ ဢူဝ်ႇၶေႇ ဢူဝ်ႇၶေႇၶႃႈ။ ၶႃႈလႆႈတၢင်းၼႆႉဝႃႈၼၼ်ၼႃႇ။ ဢေႃႈၶႃႈ လႆႈၶႃႈ။ ပေႃးၶႃႈဝႃႈမႂ်ႇသုင် ပီႈၶဝ်ၵေႃႈဝႃႈ မုင်ႈသႂ်ၼႆၶႃႈၼၼ်ႉၼေႃႈ။ လႆႈၶႃႈ လႆႈၶႃႈ။ ဢေႃႈၶႃႈ ၶႃႈလႆႈတႅမ်ႈဝႆႉၶႃႈၼေႃႈ ဢူဝ်ႇၶေႇၼေႃႈ။ မႂ်ႇသုင် မုင်ႈသႂ်။ ၵိၼ်ၶဝ်ႈ ၵဝ်ၶိုၼ်း။ ဢူဝ်ႇၶေႇ။ ၵႂႃႇလႄႇ ၵေႇလႃႇ။ လႆႈ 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 လႆႈ။ ၵႂႃႇၶီႈ ၵီႇၶႃႈ။ ၵႂႃႇယဵဝ်ႈ ယဵဝ်ႈဢႃႈ။ ၶီႈမႃ ၶႃႈမီ။ ၶီႈမႅဝ်း ၶႅဝ်မီ။ ၶီႈၵူၼ်း ၵူၼ်းၶီႈ။ လႆႈ လႆႈၼေႃႈ လႆႈၼေႃႈ။ လႆႈ လႆႈ လႆႈ။ ၶီႈဝူဝ်း ၶူဝ်မီ။ ၶီႈမႃႉ ၶႃႈမီ။ လႆႈ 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 လႆႈ။ ၶီႈၸၢင်ႉ ၶီႈၸၢင်ႉ။ လႆႈ လႆႈၼေႃႈ။ ၶီႈပႃသူမ်ႈ ၵဝ်ၶႂ်ႈၵိၼ်ၼၼ်ႉၼႃႇ။ ႁႃႉ။ ဝၢဝ်း။ ၸႂ်ႈႁႃႉ။ ဢူဝ်ႇၶေႇ ဢူဝ်ႇၶေႇ ဢူဝ်ႇၶေႇ။ ဢေႃႈ။